ပေႃးဝူၺ်ႈ ၸင်ႇဝႃႈ ပေႃးဝႃႈ သႃႇဢွင်ႇလႅင်ဝူၺ်ႈၼႆ ၸႂ်လဵၵ်ႉၼႃႇ။ သမ်ႉလႆႈမႃးႁူပ်ႉပီႈၼွင်ႉလၢင်းၶိူဝ်းယဝ်ႉ တေလႆႈၽၢတ်ႇယၢၼ်ၵႃးၼႂ်းၸႂ်မႃးလီၼႆၼေႃႈ။ ၼႆႉ ၸင်ႇဝႃႈ ပီႈၼွင်ႉၶမ်ၽွင် သၼ်ပေႃႈၶီ ၶမ်ၽွင်ၵေႃႈဝႃႈလီၸင်း ထၢင်ႇမၼ်းဝၢင်းၵမ်းလႂ်ၵေႃႈမႃးပေႃႈ ႁဵတ်းၵႂၢမ်းတိၵ်းတိၵ်းၵေႃႈ ၵႂၢမ်းသေတူၺ်းယေႃးၵေႃႈမႃးၸႂ်ႉ ဝႆႉႁႂ်ႈယၢပ်ႇၼႃႇ မႄႈထဝ်ႈမႄႈၼၢႆး ၵေႃႉလႂ်ၵေႃႈဝႃႈ မႃးသေၶႃႈ ပေႃးလႃႈၸၢႆးၽလင်ႇ။ ဢႃႇၶႃႇ ဢေႃးၵႃႇသ ဢေႃးၵႃႇသ ပၼမမုပ်ႉၵူမ်ႈ ၵႂၢမ်းတမ်ႇယမ်တူဝ်လႄႈ ၸူးၽြႃးတြႃးသင်ႇၶႃႇတေႃႇၶမ်းၸဝ်ႈဢွၼ်တၢင်း။ သင်ဝႃႈ ပုၵ်ႉထမ်ႇပၼမမ်ႇ ထမ်ႇမမ်ႇပၼမမ်ႇ သင်ႇၶမ်ႇပၼမမ်ႇ ယမ်ၵူမ်ႈၸူးဝႆႈၶူးတမ်ႇတူဝ် ဝၢင်းၼႂ်းၸၵ်းလၢင်ႇ ၶႄႇတေႃႇၸုင်ၶမ်းၸဝ်ႈတင်းသၢမ်ၼႆႉၼေႃႈ။ သင်ဝႃႈ တေၸႃႉၵဝ်ၶႃႈ တေပၢင်းၸဵမ်မိူဝ်ႈ ၵဝ်ၶႃႈလႆႈႁႅၼ်းၸဵမ်သဝ် တင်ႈလင်ႇသွတ်ႇ တွၵ်ႇၶွတ်ႇမတ်ႉၶၢတ်ႇ ယႃႇသမႃႇပႅင်ပၼ်ဝႃႈ ပဵၼ်လၼ်ႇသွင်ႁၢၼ်ႉ ႁူၼ်ၵႂၢၼ်ႉၸုင်ယႃႈ ၸဵမ်မိူဝ်ႈၵဝ်ၶႃႈလႆႈႁႅၼ်းၸဵမ်ၸၢပ်ႈၸႃႇ ဢုပ်ႇမၼ်ႈၵွပ်ႈၵူၺ်း ႁူမ်ႈလူၺ်ႈၸၽီလိုဝ်ႈပွင်ပွင် သွင်ၵႂၢမ်းၵူမ်ႈတေႃႇ တမ်ႇဝၢတ်ႈယုင်ႈမၢတ်ႈ ၼင်ႇၵႃႈလႆႈလၢတ်ႈမႃး ၺႃးၸုင်ၺီႇဝႃႈ ႁႄႈလႄႈ တီႈပမ်တဵၼ်း ၸႂ်ၶုပ်းဝႆႈ ဢေႃးၵႃႇၼမ်ႇ သႃႇမူၺ်ႇပျေႃႇပၢၼ် ၵတ်ႉတေႃႇမွၵ်ႇၶွင်ႇ ယွင်ႈၵၢပ်ႈယွၼ်းၶဝ်ႈ ၽိူၼ်ၶူး။ ၸွင်ႇဝႃႈ ၶႃႈၸွင်ႇပၢင်ၸဵမ်သေႃး ၵွင်းၵိူဝ်လီ ၼၢင်းၽီတမ်ယႃး 15 သၢဝ်ၶဝ် ၶဝ်မီးငဝ်းလူင် သဝ်းၶႅၼ်ႇၶႅၼ်ႇ ပိူင်တၢင်း ၼၵ်းၵူႈၸၵ်းၶၼ် ၼမ်ၵႅင်ၵမ်ၸွမ်းႁွႆးဝႃႈ ၵမ်းၼႆႉ ၶႃႈတေယွၼ်းၽွႆးယွၼ်းပျႃး တြႃးသၢမ်ၵွင် တထွင်လႅင်းၸေးလႄႈ ပွင်ပၼ်ဝၢင်းပေၸေး ၸေးၸၢပ်ႈတၢင်းမေႃႇ သွႆးၽႃႇၵေႃႈ မီးၸွၵ်းလႂ် သဵင်လႂ် ၶဵင်လႂ်ၵေႃႈမႃးမႃး။ ၵမ်းၼႆႉ သမ်ႉလူဝ်ႇလႆႈၵွင်းသွင် ယွင်ႈဢွင်ႇမင်ႇၵလႃႇ ပၼ်တီႈၸၢႆးၸေႃးတႃႉ ၽူႈမႃးပႃးတႆးၵေႃႉမိူင်းၵႆႁဝ်းၵေႃႈ ႁႂ်ႈဝႃႈ ၵႂႃႇလွင်းမိူဝ်ႈလႂ် ၵႂႃႇထူဝ်းထီႇၵေႃႈ ဢမ်ႇတိူဝ်ႉဢမ်ႇမၢၼ်ႇသေပွၵ်ႈလႃးလႃး။ ၸွင်ႇဝႃႈ သုမ်းၵႂႃႇယဝ်ႉ 6000 ပၢႆထႅင်ႈ 600 ပၢႆထႅင်ႈ ႁူၵ်းပျႃး ၸၢႆးၽလင်ႇ ႁႂ်ႈသူးတိူင်ႇပၼ် ႁႂ်ႈပေႃးလႆႈၵမ်းလဵဝ်ၼႆၼေႃႈ။ သင်ဝႃႈ ၵမ်းၼႆႉ ပေႃးၶႂ်ႈၸႂ်ႉယူႇမၢၼ်ႇမၢၼ်ႇၵေႃႈ တႆးၵေႃႉႁိူၼ်းၼေႃႈ ပေႃးၵႂႃႇထူဝ်းမၢၵ်ႇၵိင်ႇလွႆၵေႃႈ ၵႂႃႇထူဝ်းၼူၵ်ႉယုင်ႈထဵဝ်လႄႈဝႃႈ ဢမ်ႇလႆႈၵမ်းလဵဝ်ၵေႃႈ ၶွင်ပိူၼ်ႈတေတဝ်ႈ။ ဝႃႈတႄႉၵေႃႈဝႃႈလဵၼ်ႈ ပေႃးသူၶႂ်ႈလႆႈၼမ်ၼမ်ၵေႃႈ သူးၼမ်ၼမ်လႄႈ ၸင်ႇၵွႆႈသူးတိူင်ႇပၼ်ၵႂႃႇ ဢေႃးၵႃႇပၼႃႇမ မူပ်ႉၵူမ်ႈသူးတေႃႇ တႆးၵေႃႉႁိူၼ်းႁဝ်း မိူဝ်ႈလဵဝ်တႄႉ ငိုၼ်းၼွၼ်ႇၼိုင်ႈၶၼ်ၼႆႉ ၼမ်ၵႂႃႇဝႃႈၼင်ႇၵဝ်ႇ ၼမ်တႄႉၼမ်ယူႇၼင်ႇၵဝ်ႇဢႃႈ ၸူမ်းတႄႉၸူမ်းၼႃႇ ႁဝ်းၵႂၢမ်းမူၼ်ႈၵႂၢမ်းပျေႃႇ ပေသမ်ႉၽိတ်းၼႂ်းၸႂ်ၼေႃႈ ၼေႃႈ။ သင်ဝႃႈဢဝ်ၵၼ်ၼႆၵႂႃႇၼႃႈ ပီႈၶမ်းဝၼ်းၼႆႉ ၸိုင်ႁႂ်ႈပဵၼ် သဵင်ၸေႃးမၼေႃးလူဝ်ႇ ၸၢင်ႈယဵင်ႈဢၼ်ဝႃႈ သင်ဝႃႈၶႃႈမၼ်းတွၼ်ႈၶိုၼ်းၼႆႉ ႁႂ်ႈပေႃးလွင်ႈသုၼ်ႇဝႃႈ တႄႉၼင်ႇဝႃႈ ဢဝ်ၵျၢမ်ႇတေၵွႆမၵ်းၶၢၼ်း မၼ်းလွႆပိူင်မိူဝ်ႈလႂ် မၼ်းလွႆပိူင်မိူဝ်ႈလႂ်ၼႆၼၼ်ႉၼေႃႈ။ ၸႂ်ၼေႃႈ ႁၼ်ၸႂ်ၵမ်းလီၶႃႈ။ ႁဝ်းပိူၼ်ႈဝႃႈ ဢထၢင်ႇလႆႈၵျႃႉၵျႃႉ ဢထၢင်ႇလႆႈၵျႃႉၵျႃႉ ဢထမ်ႇမထူဝ်းမူႇလႅတ်ႇၵဝ်ႇဢႃႈ ပိူဝ်ႈထိုင်ၸဝ်ႈတႅင်ႇယုၵ်ႉတူၺ်း မၢၵ်ႇတႅဝ်ၶဝ် မူတဝ်ႇသမ်ႉ ဢွၵ်ႇၸွၵ်းၼၵ်း ပဵၼ်ၼူၵ်ႉယုင်း သၢမ်ႁူၺ်ႇပႅတ်ႈတင်းသဵင်ႈ ၼႆႉၼႆဢေႃႈ။ သင်ဝႃႈ မိူၼ်ၼင်ႇပိူၼ်ႈတေႃႇၽၢႆႇၵျေႃႇၵႃႇလႂ်ၵေႃႈလႆႈ ဢဝ်ၶႃႈမိူဝ်း ပေႃးလႆႈမႃးတူဝ်ၶီႇၶၢမ်ႇ သၢမ်မႄႈလူမႃႉ ႁဝ်းဢမ်ႇတၢပ်ႈလူဝ်ႇႁွင်ႉမႃးလႄႈ တူဝ်ပႅတ်ႈဝႃႈ ၸွင်ႇဝႃႈ ၵႃႈဝၼ်းသမ်ႉ ထူဝ်းလႄႈတၢၵ်ႇလႅတ်ႇ ပေႃးတိူဝ်ႉသေၵေႃႈ လွမ်ယၵ်ႉတူၺ်း ၼႃႈလူင်ၸဝ်ႈတႅင်ႇ ႁႅင်ႈႁႅတ်ႇႁႅတ်ႇ ပဵၼ်ၸိူင်ႉၼႆယဝ်ႉ။ ၽႂ်ၵေႃႈယင်းၶႂ်ႈလွမ်လႆႈငိုၼ်းလႆႈတွင်း ႁႃမိူၼ်ၼင်ႇၸိၵ်းဝႃႈ မိူၼ်ၼင်ႇထၢင်ႇမေႃႈၽလင်ႇ ၸႃႇလီႁႂ်ႈႁေႃလိၵ်ႈၶႄႇၵေႃႈ ႁဝ်းၵဵဝ်ႇသင်ဝႃႈ ထူဝ်းတိူဝ်ႉ ႁဝ်းပီႈတေသိုဝ်ႉၼိူဝ်ႉသေလႄႈ ပၼ်ၼွင်ႉၵိၼ်တွင်ႉပေႃးယႂ်ႇၼႆ။ ၸင်ႇဝႃႈ ၶႃႈမၼ်းတွၼ်ႈၶိုၼ်းၼႆႉ တႄႉပႃးၽေႃႇၵႂႃႇဢိၵ်ႇသေ ၸင်ႇၵွႆႈသူးၸေးၶႅပ်းဝၢင်းၵႅၼ်ႇမႃး ႁဝ်းၵေႃႈ ၸွမ်းဝႃႈ ၸွမ်းငႅၼ်းလူမ် ပီႈမေႃၵႂၢမ်းယဝ်ႉၼႃႇ ၶူပ်ႇမိူဝ်ႈထူဝ်းထီႉသၢမ်တူဝ် ဢလူဝ်း တင်းၽူဝ်တင်းမေး ဢၼ်ပီႈၸေးၼမ်လႆပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင်တႃႇလဵဝ် တႄႇၵေႃႈ တေၸွႆႈသူသူတွင်းပၼ် ဢမ်ႇဝုတ်ႈလွႆးလႆႈၼႃႇ။ သင်ဝႃႈ ဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇထွင်ႇတႅင်းၵေႃႈ ၸိုင်ႁႂ်ႈမၼ်းယွပ်ႇ ၸိုင်ႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸိုင်ႁႂ်ႈမၼ်းလႆႈ ၶႆႈသင်ၵေႃႈ ၸိုင်ႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸိုင်ႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူသူတွင်း ႁႂ်ႈယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽလင် ၼႆၵူၼ်းၼႃႇယွင်ႈ ႁဵတ်းၼႆၼႃႇ ၶၢၼ်ႉၸႂ်ၵမ်ႉၶႃႈ ၼႆၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ ထမ်းယမ်ယူႇပုင်ႇတေႃႇ ဢၼၼ်ႇတႃႇၸဝ်ႈၽြႃး တြႃးသင်ႇၶႃႇတေႃႇ ၽူဝ်မႃးၽူဝ်ပေႃႈဢိၵ်ႇ မႄႈႁၢင်ႈသေသွင်ႁႃဢူႈ သင်ဝႃႈၵမ်းၼႆႉ ၶႃႈတေဢဝ်မိုဝ်း 10 ၼိဝ်ႉ ႁဵတ်းၼႂ်းမွၵ်ႇယႃႈ၊ 5 ၼိဝ်ႉ ႁဵတ်းၼင်ႇမွၵ်ႇလူင် သွင်ၸူးၵူၼ်းဢေႃႈ ပေႃႈလေႃးမႄႈ မီးၵုင်ႇမုၼ် ထူးၽွင်း တႃႇလဵဝ်တႄႉ ယွၼ်းၵၼ်တေႃႇ ပေႃႈလေႃးမႄႈ တင်းသွင်ၶႃႈၼႆႉ။ သင်ဝႃႈ ၵူႈလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇၸႅတ်ႈဢမ်ႇၸၢင်ႇ လမ်ႇလင်သဝ်းဝႃႈ ဢုမ်ႇဢွင်ႇ ၽွင်းတႃႇလဵဝ်ၼႆႉ ယွၼ်းလႆႈဢေႃႈ ၵႃႇသႃႇထု။ သင်ၸိူင်ႉဝႃႈ ၽိတ်းၼႂ်းၵႃႈပိူင်ၵႂႃႇ ၼႆၵေႃႈ မႃႇတႃႇပိတႃႇၽႃႇ ဢိၵ်ႇဢူႈၵိုၵ်းမႄႈ မီးၵုင်ႇမုၼ် ၸဝ်ႈၵျေးၸူး ယွၼ်းလႆႈသူသူတွင်း တိၵ်ႉထၢၼ်ႇတိူင်ႇ သႃႇထု ဢဝ်ၵျူဝ်းလွင်ႈတၢင်းလီၼႆဢိူဝ်ႈၼၼ်ႉၼေႃႈ။ သင်ဝႃႈ ၵွပ်ႈပိူဝ်ႈ ပေႃႈမႄႈလဵင်ႉဢွမ်ႈတွမ်ယႂ်ႇ မႃးယဝ်ႉသေ ၶျွင်ႈသေၶႃႈ ၶၢဝ်းၵေႃႈ ၼီႈဝၼ်းပီ ၽွင်းတႃႇလဵဝ်တႄႉ ၵူႈလႆႈၽိတ်းၽႅၵ်ႇသေလွင်ႈသေလၢႆ။ ၸင်ႇဝႃႈၵၼ်တေႃးၶႃႈ ၸင်ႇဝႃႈၵၼ်တေႃးၶႃႈ လႃႈသေ မႄႈဢွၵ်ႇၽႃႉၵုင်ႇၵႂၢင်ႈ မီးၵုသူဝ်ႇယႂ်ႇ သီႇလႄႈ မုင်ႈႁူမ်ႈၼိူဝ်ၸၢႆး ၽွင်းတႃႇလဵဝ်တႄႉ ယွၼ်းၵၼ်တေႃႇ ပေႃႈလေႃးမႄႈတင်းသွင်ၼႆဢေႃႈၼေႃႈ။ သင်ဝႃႈ ယွၼ်းလႆႈလွတ်ႈသေပျၢတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢႆသမ်ႇတႄႉ ၼင်ႇဝႃႈ ယႃႇႁႂ်ႈမီးသဝ်းဝႃႈမွင် ၽွင်းတႃႇလဵဝ်တႄႉ ယွၼ်းလႆႈတွင်းပၢၼ်သၢႆႁႃၵႂၢမ်း။ သင်ဝႃႈ ၵူႈလႆႈလၢတ်ႈၼႃႇ မိူၵ်ႈတိုၵ်းသႂ်ႇ ပဵၼ်သေၼမ်ယႂ်ႇၸူၵ်းသႂ်ႇႁၢင်ႈ သၢႆၶႃႈၵူၼ်းၵျေႃႇမေႃ ၵႂၢမ်းၽွင်းတႃႇလဵဝ်တႄႉ ယွၼ်းလႆႈဢေႃးၵႃႇသႃႇထု သူပေႃႈလေႃးမႄႈတင်းသွင်ၶႃႈဢေႃႈၼေႃႈ။ သင်ဝႃႈ ၵွပ်ႈပိူဝ်ႈ မုၼ်ယႂ်ႇၵုင်ႇယႂ်ႇတႄႉ ၼင်ႇဝႃႈ ဢမ်ႇသဝ်းဢဝ်မွင် မီးဢၵျူဝ်းပေႃးၼေႃႈ လုၵ်ႈၸၢႆးၵႅၼ်ႇၼမ်ၵိုၼ်း။ သင်ဝႃႈ လွင်ႈၼိုင်ႈ ၵူမ်ႈလႆႈၵိၼ်လႆႈၼုင်ႈၵေႃႈ ၽၢၵ်ႇၼိုင်ႈမၢၼ်ႇမၢၼ်ႇ ဢၼ်ၼႆႉသေၵေႃႈ တူၵ်းၵႃႈယင်းၵႅၼ်ႇၼမ်ၵိုၼ်း တိုၼ်းဝႃႈ တူဝ်လုၵ်ႈၸၢႆးၶဝ် ႁွၼ်ႇႁိုဝ်သမ်ႉလိုမ်းၵုင်ႇ ၵိုၵ်းၶွမ်ႈတင်းမုၼ်ၶႃႈဢေႃႈၼေႃႈ။ သင်ဝႃႈ မိူဝ်ႈလဵဝ် တေဢဝ်သေလႅင်ၵႃႈ ပသႃႇတႃႉဢုပ်ႇၶႆႈ ႁႂ်ႈတၢင်ႇၼမ်ႉယေႇ ၸၵ်းသွၼ်ၵုၼ်ၼေႃႈ ပၼ်ၼႃႇၵျေႃႇပေႃးၼိူဝ်လုၵ်ႈၸၢႆးႁူမ်ႈသေၵမ်း။ သင်ဝႃႈ ႁဝ်းလႆႈလီတေႃႇသိူၵ်ႈတိုၵ်းၵႂႃႇ ၶိင်ႇဢၶႃႇရမိတေႇယႃႇ ပေႃးပွင်သူႁွတ်ႈ ၼႂ်းၸမ်ပူႇတီႇပႃႇၽႅၼ်ႇ လိၼ်ၸိုင်ႈၸုၼ်ႇတမ်း ၵမ်းၼၼ်ႉ ၸိုင်ႁဝ်းၶႃႈတင်းသဵင်ႈ ပေႃးလႆႈၸပ်းၽွင် ၼွင်ႁၢင်ႈလႅမ်ႁိူဝ်းလႆႈမိူဝ်းပျေႃႇ မိူင်းမီးၸဝ်ႈမီးၶႃႈ မီးၼႃႈမီးဢႃပုၼ်ႉၼေႃႈ။ သင်ဝႃႈ ၽူႈဢၼ်တွၼ်ႈတွႆႇၼႆႉ ပႆႇလၢတ်ႈၵႂႃႇၵႂၢင်ႈ ပႆႇႁၢင်ႈၵႂႃႇယႂ်ႇ ပႆႇသႂ်ႇၵႂႃႇထႅင်ႈ ၶေႃႈၵေႃႈယိၼ်းႁႅင်း ဢမ်ႇတၼ်းလိူဝ်ပူၼ်ႉတွၼ်ႈၼႃႇ။ ဢေႃႈ ၶေႃႈၵႂၢမ်းၵေႃႈ ပေႃးတၼ်းလီလိုဝ်းလီၶႃႈ။ သင်ဝႃႈ ၵႂၢမ်းဢွၼ်ႇတွၼ်ႈ ၶူဝ်းၼႆႉတၢင်ႇမွၵ်ႇ ၶူဝ်းႁဵဝ်ႈဢွၵ်ႇ ႁွမ်ၽၢဝ်ႇ ၶႃႈယွၼ်းၵၼ်တေႃႇၸဝ်ႈတင်းလၢႆ ႁဝ်းၶႃႈယွၼ်းၵၼ်တေႃႇၸဝ်ႈတင်းလၢႆၼႆဢေႃႈၼေႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်ႇလႅၵ်ႈၶမ်ႈၶူင်း ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈသၢမ်ပီၶိုၼ်ႈလႆႈ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆလႅၼ်ၼမ်လႆႈ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း ၺႃးယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်ႈၶူင်းပဵၼ်မၢၵ်ႇဢိုၼ်ႇ ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၸွႆႈၵၼ်မႃး ဢုပ်ႇၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးၵဝ်ႈၵဝ်ႈ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၼင်ႇႁိုဝ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ တေမီးဢႃႇယုဢသၢၵ်ႈ ယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃႁၵ်ႉၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ဢမ်ႇလႆႈဝိၼ်ႇဝၢႆႇၼႃႈ ၵွင်လင်ပႅတ်ႈ ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပိူၼ်ႈဝႃႈ လၢင်ႇၵႃႇ 10 ႁူဝ်ၼႃႈ မၼ်းၼမ်ၼႃႇ၊ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ၊ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ၊ သူပ်းဢွၼ်ႇမၼ်း ပေႉမႃးမေႃလၢတ်ႈ၊ ၸႂ်ဢွၼ်ႇမၼ်း ပေႉမႃးမေႃလႅၼ်၊ ၼႃႈဢွၼ်ႇမၼ်း ပေႉ မႃးၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မႅတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ပိူၼ်ႈဝႃႈ လၢင်ႇၵႃႇသိပ်းႁူဝ် ၼႃႈမၼ်းၼမ်ၼႃႇ။ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မႅတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇသိပ်းႁူဝ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈၼေႃႈ။ ၶႃႈႁဝ်းယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၵႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်ႉၵမ်ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးလႄႈ တၢင်းလႅင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပဵၼ်ၽႃႇသႃႇဢင်းၵိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယု ၵုင်ႇမုၼ် ၵႃႇထႃႇပႃႇရမီႇ ၶွင်ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယု ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႇ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တေႇဝတႃႇၸဝ်ႈႁဝ်းၶႃႈ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆးမဝ်ႇၵႃး ၵဵဝ်ႇၸၢၵ်ႈၵုမ်ႇၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ပႃႇရမီႇၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ ၸဵမ်ဢၼ်တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် လႄႈ ပႃႇရမီႇတင်း 30 ယိူင်ႈ 30 ပိူင် တီႈလႆႈၸႃႇၵၸႅၵ်ႇမႅင်ႇဢွင်ႇ တီႈလႆႈၸႃႇၵၸႅၵ်ႇမႅင်ႇဢွၵ်ႇၵႂႃႇထႅင်ႈပဵၼ် 30 ယိူင်ႈ 30 ပိူင် ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈလႄႈ မဝ်ႇၵႃး ၵဵဝ်ႇၸၢၵ်ႈၵုမ်ႇၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၸဵမ်မၼ်းၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလူၼ်ႇ ၸဝ်ႈၶုၼ်ၼၵ်ႉၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈၵုမ်ႇၵွမ်ႈၼွမ်းဝႆႈ ၸဵတ်းၼမ်သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵီႇၼႃႉ မေႃသူႇၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵႃႇ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်ႇ သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢတ်ႉထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတ်ႉတဝိၵ်ႉၸ ဢၢင်ႈဝိၵ်ႉၸ ၵထဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃၶဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉၼမ်ႉပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉမွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်း ၽီပႂ်ႉၸွင်ႇၽိူၵ်ႇတီႈၶၢဝ် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျွႃႉလူင်းမႃးၵျွတ်ႈမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း မျႃးထွၵ်ႈမျွၵ်ႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းၽူႈလူတူၺ်း ၸွမ်းထွမ်ႇၸွမ်းယိၼ်းၸွမ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆးသေလႄႈ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းတိူင်ႇၵၢဝ်ႇထိုင် တႃႇယူႇပုၼ်ႈပုၼ်ႈၽွၼ်း ႁႂ်ႈၸဝ်ႈလႆႈယူႇလီၵေႃႈ ႁႂ်ႈလႆႈယူႇလီ၊ တႃႇမၢၵ်ႈမီးၵေႃႈ ႁႂ်ႈလႆႈမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈၸေးၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ငိုၼ်းၶမ်းပီႈၸေး ငိုၼ်းၶမ်း ဝၵ်ႉပၢၵ်ႇသၢႆႉၵေႃႈ ႁႂ်ႈမႃး၊ ဝၵ်ႉပၢၵ်ႇၶႂႃၵေႃႈ ႁႂ်ႈတဝ်ႈ၊ ၶဝ်ႈၵေႃႈ ႁႂ်ႈၵိုၼ်း၊ ငိုၼ်းၵေႃႈ ႁႂ်ႈၼမ်၊ ၶမ်းၵေႃႈ ႁႂ်ႈမၢၵ်ႈ၊ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတၢမ်းမိူဝ်းၼႃႈ၊ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ၊ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ်၊ ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ၊ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၸိူဝ်းၸႃႉလႆႈပူႇၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၸိူဝ်းၸႃႉလႆႈ တွႆႇသၢႆမၢႆၽူင်း ၵူမ်ႈၵွမ်ႈၼွမ်းဝႆႈ ယွၼ်းၵၼ်ႇတေႃး ၼႂ်းၽွင်းယၢမ်းဢွၵ်ႇဝႃႇ လိူၼ် 11 ၼႂ်းပီသႃႇသၼႃႇ 2566 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ။ မိူဝ်ႈၼႆႉ ပုၵ်ႈၸေႃႇမႃးဝႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 လွင်ႈ ၸမ်ၸမ်ၼႆႉၵေႃႈ တေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းထီႉ 1 ထီႉ 2 ထီႉ 3 ထီႉ 4 ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸႄႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇၶႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်းၸေႇတီႇပၢၼ်ၵဝ်ႇ ၶွင်တႄႉတႄႉ ၵႂႃႇၽိတ်ႈပၢင်းပုၵ်ႈၸေႃႇၵူဝ်းၵႂႆႇလႆႈ ၼႂ်းဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပေႃးယူႇတီႈတၢင်းဢွၵ်ႇမႄႈၼမ်ႉပိง ၵေႃႈႁႂ်ႈၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢႃႉ လုၵ်းတီႈ 5 ႁွင်ႈတီႈ 5 တီႈမီးပၢၼ်ႇၽိူၼ်လႅင်လႅင် တမ်းပဵၼ်တႅဝ်းပဵၼ်တႅဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမႃးယူႇဝဵင်းလမ်းပုၼ်း ၸဝ်ႈမႄႈလမ်းပုၼ်း တီႈပိူၼ်ႈလႆႈၶႅၼ် ၼၢၼ်းၼင်လိၼ်မိူင်းဝႆႉပၼ်ႁဝ်း လႆႈယူႇလႆႈသဝ်း ၵူၼ်းလီၵူၼ်းလဝ်ႈၵေႃႈယဝ်ႉ။ ၸဝ်ႈမႄႈႁဝ်းၶႃႈ ယူႇတီႈလမ်းပုၼ်း မႃးႁွတ်ႈထိုင်ဝဵင်းလမ်းပုၼ်း ဢမ်ႇပႆႇလႆႈၵူမ်ႈၵွမ်ႈၼွမ်းဝႆႈ ၵၢပ်ႇဝႆႈၸဝ်ႈႁဝ်းၶႃႈႁေ ပွၵ်ႈၼႆၵေႃႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ၼႂ်းဝဵင်းၸဝ်ႈမႄႈ ၸႃႇမတေႇဝီႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တွင်ႈထၢမ်ႁႃတီႈပီႈၼၢင်းၼတ်ႉၼႆၼႃႇၼေႃႈ။ မိတ်ႈပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်းၸွမ်တွင်း သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၼ်တၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈဝၢၼ်ႈၵျေႃႇလႄးၼေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တေမီးၾႆးလႅင်ၽႅပ်ႉမႅပ်ႉၼၼ်ႉၼႆလႄႈ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်းၼၼ်ႉၶႃႈတႄႉ တေပဵၼ်လိူၼ် 11 လွင်ႈ 2 ၶမ်ႈ ယဝ်ႉၵေႃႈ လိူၼ် 11 တေၵႂႃႇလပ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၶႃႈၼေႃႈ။ ဝၼ်းတိတ်ႉတီႈ 12 တေပဵၼ်လိူၼ် 11 လပ်း ဝၼ်းတၼင်းလႃႇ ဝၼ်းၸၼ်တီႈ 13 တေပဵၼ်ဝၼ်းတႄႇငဝ်ႈၶိုၼ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝေႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11 ၵူၺ်းၼႃႇဝႃႈ ပေႃးဝၼ်းပႅတ်ႉ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတေၸႃႉႁဵတ်းႁႅၵ်ႈၵေႃႈ ပွင်ႇဝႃႈ တေဢွၼ်တၢင်း တေဝၼ်းၼၼ်ႉၵေႃႈလီ ၶိင်ႇၼၼ်ႉၵေႃႈလီ ၼၼ်ႉပိူၼ်ႈႁွင်ႉဝႃႈ တေႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈတေႁဵတ်းႁႅၵ်ႈ ၺႃးဝၼ်းလီယဝ်ႉ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ၼၼ်ႉႁဵတ်းလႆႈၵူႈမိူဝ်ႈၵူႈဝၼ်း။ ပၢႆပေႃးၸိူဝ်းၸႃႉ ႁဝ်းမီးတၢင်းဢထၢင်ႇ တၢင်းတေလႅၵ်ႈလၢႆႈပိၼ်ႇလၢႆႈ ပၢၼ်ပဵၼ်ၵူၼ်းၼႂ်းတၢင်းတီႈတေလီၶိုၼ်ႈၵႂႃႇၼႃႇ တႃႇႁဝ်းတေလႆႈဝူၼ်ႉလီ တႃႇႁဝ်းတေလႆႈႁဵတ်းလီ တႃႇႁဝ်းတေလႆႈလၢတ်ႈလီ ဢၼ်ၼၼ်ႉႁဵတ်းလႆႈၵူႈဝၼ်း ၵူႈဝူင်ႈ ၵူႈပီ ၵူႈဝၼ်း ၵူႈၶိင်ႇၼႃႇလီႇ ၵွင်မွင်းယၢမ်းမိၼိတ်ႉ တႃႇတီႈတေဝူၼ်ႉလီ ႁဵတ်းလီ လၢတ်ႈလီ ဝူၼ်ႉလီ ႁဵတ်းလီ လၢတ်ႈလီ တေႃႇတူဝ်ၸဝ်ႈၵဝ်ႇ တေႃႇလုၵ်ႈတေႃႇမေး တေႃႇၼႃႈႁိူၼ်းတႃယေး တေႃႇတႆးၵေႃႉတႆးသေႇ ယူႇၼႂ်းမူႇမုၵ်ႉၸုမ်းလဵဝ်ၵၼ်ၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸႃႉၸိူဝ်းၼႆႉလူး ႁဵတ်းလႆႈၵူႈၶိင်ႇ ပေႃးပဵၼ်ၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇတီႈတေႁဵတ်းႁႅၵ်ႈ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇ ၽူဝ်းယႂ်ႇလူင်ၸၢတ်ႈ ၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ယဝ်ႉ။ ၸွင်ႇၵွႆႈႁဵတ်းႁႅၵ်ႈ ဝႃႈလိူၼ်မႂ်ႇ ၸွင်ႇတေမႅတ်ႈ လိူင်လွင်ႈ ၸွင်ႇတေလီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပိူၼ်ႈလႄႇၵၼ် ငိူင်ႉဝႄႈ တီႈမၼ်းပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ၼႂ်းလိူၼ်ၼၼ်ႉဝႃႈ 8 ဝၼ်းလႂ် ဝႃႈၼႂ်းဝၼ်းၼၼ်ႉ မၼ်းပဵၼ်ဝၼ်းမူၺ်ႉႁင် တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈလႂ် ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ မိူၼ်ၼင်ႇတႄႇၼႃႈႁိူၼ်းၼႆႉ ဢမ်ႇၸႂ်ႈဝႃႈ တႄႇပႅတ်ႈ တႄႇပႅတ်ႈလူး ၵူၼ်းလုၵ်ႈၵေႃႉပေႃႈၵေႃႉမႄႈ တေယူႇၵိၼ်ၸွမ်းၵၼ်ၵႂႃႇ ၸွင်ႇတေလႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇၸႂ်ႈဝႃႈ ယူႇမိူဝ်ႈၼႆႉ မိူဝ်ႈၽုၵ်ႈ ၶဝ်ၸၢၼ်းၵေႃႈပႅတ်ႈ ဢဝ်တႄႇဢဝ်ထႅင်ႈ မၼ်းၸၵ်းပဵၼ်ပုၼ်ႈၽွၼ်းလီ တင်းသွင်ၽၢႆႇလူးၼေႃႈ။ တေၸႃႉပုၵ်းႁိူၼ်းမႂ်ႇ ႁဵတ်းၵႂႃႇႁဵတ်းမႃး ႁဵတ်းဢမ်ႇတၼ်းယဝ်ႉၼႄႇ ႁဵတ်းယဝ်ႉယွမ်းလႆႈယူႇၼႄႇ ယူႇယဝ်ႉဢမ်ႇမီးတၢင်းမူၼ်ႈတၢင်းပျေႃႇၼႄႇ ယူႇယဝ်ႉပိူၼ်ႈမႃးႁုပ်ႈသိမ်းဢဝ်ၼႄႇ ယူႇယဝ်ႉလုၵ်ႈလၢင်း တိုဝ်ႉတိုဝ်ႉတၼ်တၼ် ဝႃႈယၢၵ်ႈဝႃႈယၢပ်ႇၼႄႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၼႄႇ လုၵ်ႈလၢင်းဢဝ် ပိတ်ႉၸေးႁိူၼ်းယေး ၵႂႃႇလူႉၵႂႃႇသုမ်းၼႄႇ ၵမ်ႈၺႃးၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွမ်း ၵွင်ႈမွၵ်ႇမျေႃႇထၢၼ်ႇၼႄႇ ၸႃႉၸိူဝ်းၼႆႉ မၼ်းၵဵဝ်ႇလွင်ႈ မၼ်းသႅင်ႇၵၼ် ဢယေးယႂ်ႇ တၢင်းဝၼ်းလီဝၼ်းမႅတ်ႈ ဝၼ်းထုၼ်းတင်းသဵင်ႈ ပီႈၼွင်ႉႁဝ်းၶႃႈ မွင်းၵေႃႈ ၶတ်းၸႂ်ႁဵတ်းထူၼ်ႈ ၵျၢမ်ႇမႃးၶတ်းၸႂ်ထူၼ်ႈ ပိင်ႇၺႃႇၺၢၼ်ႇၽၢႆထူၼ်ႈ ႁႃငိုၼ်းႁႃၶမ်း ၶႅၼ်ႇထူၼ်ႈ ပီႈၼွင်ႉႁဝ်းၶႃႈ။ ႁဵတ်းၵႂႃႇႁဵတ်းမႃး ႁဵတ်းႁိူၼ်းပေႃးယဝ်ႉ တမ်းပႆႇတၼ်းလႆႈၶိုၼ်ႈယူႇၶႃႈ လူႉႁၢႆတၢႆပႅတ်ႈၵေႃႈမီး ဝႃႇသၼႃႇဢမ်ႇထုၵ်ႇ တႃႇတီႈတေလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႇ တႃႇတီႈလႆႈယူႇတဵတ်ႈယဵၼ်သိူဝ်းသႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်းၵေႃႈ ယူႇတၼ်းလႆႈဝူင်ႈလဵဝ် ဝၼ်းလဵဝ် လိူၼ်လဵဝ် ပီလဵဝ် လူႉႁၢႆတၢႆပႅတ်ႈ ၽူဝ်လႄႈမေး မေးလႄႈၽူဝ် ပေႃးလႆႈတႅၵ်ႇယၢႆႈပႅတ်ႈၵၼ်ၵေႃႈ မီးမႃးတင်းၼမ်။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ထိုင်ၼပ်ႉယမ် လိူၼ်မႂ်ႇလိူၼ်လွင်ႈသေလႄႈ တွင်ႈထၢမ် ၽူႈၸိူဝ်းၸႃႉပွင်ႇၸႅင်ႈလႅင်း လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝႃႈတေၸႃႉႁဵတ်းႁႅၵ်ႈယဝ်ႉ ၵူၼ်းသွင်ၵေႃႉၼႄႇ ၼၢမ်ႇၽူဝ်ၼၢမ်ႇမေးၼႄႇ တေယူႇၸွမ်းၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းၶႃႈထိုင်လႆႈ ၶိုင်ပွင်ပဵၼ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ဢွၵ်ႇမႃးပၼ်ပႃးလႄႈ တႃႇပီႈၼွင်ႉတႆးႁဝ်း တေလႆႈႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး သိုဝ်ႉပိတ်ႉၸေး ၵႃႈၶၼ်တၢၼ်ႇ ၽူဝ်ယႂ်ႇလူင်ၵေႃႈယဝ်ႉ ၼင်ႇႁိုဝ်တေမၼ်းၸိုဝ်ႈမၼ်းၸႂ်ႈ တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်း ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၼပ်ႉယမ်ၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵူၼ်းၵေႃႉၼၼ်ႉ ၵႃႈၼၼ်ႉၵူၺ်း။ ဢမ်ႇလႆႈႁႅမ် ဢမ်ႇလႆႈငႅၼ်း တေႃႇၽႂ်လႂ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃး ဢမ်ႇလႆႈယႃႉ ဢမ်ႇလႆႈယဝ်ႉ ဢမ်ႇလႆႈတဝ် ဢမ်ႇလႆႈၵဝ်း တေႃႇၽႂ်လႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ ၶွင်ၵူၼ်းႁဝ်းတင်းသဵင်ႈ။ မွင်ၵေႃႉပိူၼ်ႈၵိူတ်ႇမႃး လုၵ်ႉငရၢႆးမႃး ဢဵၼ်းၼၼ်ႉ တီႈတေမႃးမိူၵ်ႈလိူင်ႈ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီထႅင်ႈ ၼႂ်းမိူင်းၵူၼ်း ၵမ်းလိုၼ်းသုတ်းၵေႃႈ ၶိတ်းတူၵ်းငရၢႆးပုၼ်ႉ လီဢမ်ႇလီၵႂႃႇတူၵ်းသႂ်ႇဢဝေႇၸီႇပုၼ်ႉ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႉမွင်ၵူၼ်းတႄႉ ဢူဝ်ႈ ၸၢတ်ႈပူၼ်ႉမႃး ပိူၼ်ႈၵေႃႈပဵၼ်ၵူၼ်းၵျၢင်ႉလီၵမ်လီ ၸၢတ်ႈၼႆႉမႃး ၵျၢင်ႉလီၵမ်လီထႅင်ႈ ပိူၼ်ႈလႆႈပဵၼ်တေႇဝတႃႇ သြႃႇသမႃး ယူႇၼႂ်းမိူင်းၼိပ်ႉပၢၼ်ႇသဝၼ် ထႅင်ႈမႃး မဵတ်ႉတႃႇမင်ႇၵလႃႇ ၸွႆႈထႅမ်တေႃႇပီႈပီႈၼွင်ႉၼွင်ႉ ၸွႆႈထႅမ်ပၼ်တေႃႇလုၵ်ႈတေႃႇလၢင်း မီးတၢင်းမဵတ်ႉတႃႇယူႇလူၺ်ႈၵၼ် ဢမ်ႇပေႉၵိၼ်ၵၼ် ဢမ်ႇသိၵေႇသေႇၼေႇယ တဝ်ႈၵဝ်းတေႃႇၵၼ်။ ဢူဝ်ႈ ၸႃႉၸိူဝ်းၼႆႉ ပိူၼ်ႈၼပ်ႉယမ် ပွၵ်ႈသွင်ပွၵ်ႈ ပၢတ်ႈသွင်ပၢတ်ႈ ပိူၼ်ႈၵေႃႈလႆႈႁၼ် ဢၵျူဝ်းၼမ်ႉတွၼ်းယဝ်ႉၶႃႈ။ ပၢႆပေႃး ပိူၼ်ႈၵေႃႈယူႇလီမၢၵ်ႈမီးထႅင်ႈ လႆႈႁဵတ်းႁၢင်ႈသၢင်ႈပွင် ပိူၼ်ႈပဵၼ်ၶူဝ်ငိုၼ်းႁၢဝ်းၶမ်း သိုပ်ႇၵၢႆႇပၼ်ပီႈပီႈၼွင်ႉၼွင်ႉထႅင်ႈ လႆႈၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇ ႁႃတၢင်းယူႇလီမၢၵ်ႈမီး တီႈမီးတၢင်းမၼ်ႈၵိုမ်းၵႂႃႇၼႃႈ ငိူင်ႉဝႄႈတီႈမၼ်းပဵၼ်ဢၵုသူဝ်ႇဢပျၢတ်ႈ တီႈတေမႃးပဵၼ်တၢင်းသၢၼ်ၶတ်းႁႄႉပႅတ်ႈ တၢင်းလီတၢင်းမျၢတ်ႈၼႂ်းပၢၼ်ၵူၼ်း ၼၼ်ႉၼႃႇ ၵုသူဝ်ႇမၼ်းၵေႃႈတေလႆႈထႅင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇၸွမ်းလိူၼ်လၢဝ် လိူၼ်မႂ်ႇ လိူၼ်လွင်ႈၼေႃႈ ငိူင်ႉဝႄႈဝၼ်း တီႈမၼ်းပဵၼ်ဝၼ်းမူၺ်ႉ တီႈမၼ်းပဵၼ်ဝၼ်းပႅတ်ႈ တီႈမၼ်းပဵၼ်တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ ၽႆးၵေႃႈဢမ်ႇလီတႄႉၸႃႉ ၵဵဝ်ႇလူၺ်ႈလွင်ႈၽႆး ၵူၺ်းၼႃႇဝႃႈ မိူၼ်ၼင်ႇဝၼ်းဢၢင်ႇၵႃႇၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈပဵၼ်ဝၼ်းပႅတ်ႈ ဢမ်ႇဝႃႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သိုဝ်ႉ တီႈမၼ်းပဵၼ်ၶိူင်ႈၸႃႉ ၸဵမ်ဝၼ်းၽုင်ၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ၼၼ်ႉၼႃႇ မိူၼ်ၼင်ႇဝၼ်းမိူဝ်ႈၼႆႉ ဢမ်ႇလီသိုဝ်ႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၽႆးပႃး ဢမ်ႇလီတႄႉၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႉႁဵတ်းၵႂႃႇ ဢမ်ႇမီးၼမ်ႉတွၼ်းၽွၼ်းလီ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ တၼ်းတၼ်းယႃႉယႃႉ တႃႇႁဵတ်းလႆႈဝၼ်းမိူဝ်ႈၼႆႉ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းတီႈပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉၼႃႈလိၼ် ထူမ်ၼႃႈလိၼ် ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈတႄႉ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃး 16 လႅမ်ႈ မိူဝ်ႈၼႆႉ သၢႆၶူၼ်ႁူဝ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸိူဝ်းၸၢတ်ႈတီႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ယွၼ်ႉပဵၼ်မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၼေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ဝၼ်းလိူၼ် 11 မူၼ်းဢွၵ်ႇဝႃႇၵေႃႈတႆႈ ဝၼ်းၽြႃးလူင်းမိူင်းၵေႃႈတႆႈ ဢဝ်ၸူၵ်ႈဢဝ်လၢပ်ႈ တေတႆႈမိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ၵွပ်ႈပိူဝ်ႈဝႃႈ ႁဝ်းၵူဝ်းၵႂၢႆႇမႃးယဝ်ႉ ၽူဝ်လႄႈမေး မေးလႄႈၽူဝ် ၸေးၸုင်ႇတဵမ်ထူၼ်ႈၶႃႈ။ မိူဝ်ႈလဵဝ် ဢမ်ႇလႆႈၸိူဝ်းၵိၼ်ၸွၼ်ၵိၼ်ၸွၼ်ယူႇဢေႃႈၶႃႈ။ မီးႁၢင်ႈတဵမ်ထူၼ်ႈ ၸေးၸုင်ႇႁိူၼ်းၵေႃႈမီးဢေႃႈၶႃႈ ၵႃးၵေႃႈမီးဢေႃႈၶႃႈ လုၵ်ႈလၢင်းၵေႃႈ တႄႇၼႃႈႁိူၼ်းတႃယေးၵၼ်ယဝ်ႉၶႃႈ။ ႁဝ်းသွင်ထဝ်ႈ ၶႂ်ႈၵိၼ်ၵိၼ် ၶႂ်ႈလႄႇလႄႇလႆႈဢေႃႈၶႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင် ပိူၼ်ႈၵႂႃႇပူႇၸေႃႇၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈလဵဝ်ၶႃႈ တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်းဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃႇပေႃႇ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်း မႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆဢေႃႈ ၵႂႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈၼေႃႈ။ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႄႈၼႃႉ ၵဵင်းလၢဝ် ဢမ်ႇၸႂ်ႈမိူင်းၼႃႉၼေႃႈ မႄႈၼႃႉၼႆႉ ယူႇႁိမ်း ယူႇၼႂ်းၵႄႈၵၢင် လႅၼ်လိၼ်ၵဵင်းလၢဝ် လႄႈ မႄႈတႅင်ၼႆႉၶႃႈ။ ပေႃးႁဝ်းလုၵ်ႉမႄႈတႅင် တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးႁဝ်းလုၵ်ႉၵဵင်းလၢဝ် တေၵႂႃႇတၢင်းမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း။ ၸိုဝ်ႈသႅင်ႇၸရိယႃႇသိင်ႇၵိူဝ်ႇ တီႈသႅင်ႇၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၼေႃႈ ၵႂႃႇပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တီႈၸရိယႃႇသိင်ႇၵိူဝ်ႇၼေႃႈ။ တၢင်းဝဵင်းမိူင်းပၢဝ်ႉ ၽိတ်ႈၽၢင်းၵႂႃႇဝႆႉပၼ်ယဝ်ႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ပဵင်းလူင် ၶဵင်ႇတၢင်ႇပုတ်ႈၼႆႉ ႁဝ်းတေဝႆႉ တင်းပီၸွင်ႇလႆႈ ပေႃးၸေးလေး ဢမ်ႇလီႁဵတ်းၶႃႈ။ ၶဵင်ႇတၢင်ႇပုတ်ႈ ႁဝ်းတေလႆႈတၢင်ႇယဝ်ႉ တေလႆႈပုတ်ႈ တေလႆႈလွၼ်ႉၼေႃႈ။ ဢမ်ႇလီပူၼ်ႉလိူၼ် 11 လွင်ႈ 8 ၶမ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁဵတ်းၶဵင်ႇတၢင်ႇပုတ်ႈၼေႃႈ မိူဝ်ႈႁဝ်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပေႃးႁဝ်းၸုၼ်ႉၼႆၵေႃႈ ယႃႇပေလိုမ်းၶႃႈ။ မၢၵ်ႇမႆႉ ဢေႃႇၸႃႇ ဢႃႇႁႃႇရ ၵူႈသမ်ႇၵူႈလွင်ႈ ၸႃႉၵႃႉၸႅၵ်ႇမႅင်ႇၽႄပၼ် ၵူၼ်းၼႂ်းႁိူၼ်းၼႂ်းဝၢၼ်ႈ ႁႂ်ႈမၼ်းတူဝ်ၵၼ်ၵႂႃႇ တေပဵၼ်မင်ႇၵလႃႇ တႃႇၵူၼ်းၼႂ်းဝၢၼ်ႈ တေဢမ်ႇလႆႈပဵၼ်ယေႃးၵႃႇ ယူႇၵႂႃႇၵိၼ်ၵႂႃႇ ႁၵ်ႉၵၼ်ပႅင်းၵၼ် ဢဝ်တင်းသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်ၵႂႃႇ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပေႃးႁဝ်းၸုၼ်ႉမၢၵ်ႇမႆႉ ပဵၼ်ႁူဝ်ပဵၼ်ႁၢၵ်ႈ ပဵၼ်ယွတ်ႈပဵၼ်ဝႂ် ႁၢင်ႈၵေႃႈယဝ်ႉ ၸုၼ်ႉၵမ်းလဵဝ် ယႃႇပေသေဢဝ် ၵမ်းဢိတ်းၵမ်းဢိတ်း ပီႈၼွင်ႉႁဝ်းၶႃႈ။ မၢင်ၵေႃႉ ဢူဝ်း မၢၵ်ႇလၢင်းသုၵ်း တေၵိၼ်မၢၵ်ႇလၢင်းဢွၼ်တၢင်း၊ ဢူဝ်း မၢၵ်ႇၸွၵ်းသုၵ်း တေဢဝ်မၢၵ်ႇၸွၵ်းဢွၼ်တၢင်း ဢၼ်ၼၼ်ႉဝႆႉၼၼ်ႉၵွၼ်ႇ။ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ၊ ၸုၼ်ႉၵေႃႈ တေလႆႈၸုၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၽယၼ်ႇၸမၢတ်ႈဝႃႈ ပဵၼ်တွင်ဝႃႈ ပဵၼ်ၵူၺ်ႈပဵၼ်ဢွႆႈ ဢၼ်လႂ်ၽုၵ်ႇလႆႈ ဢဝ်ၵႂႃႇၽုၵ်ႇ၊ ယႃႇပေပႅတ်ႈဝၢၵ်ႇပႅတ်ႈဝိူဝ် ပီႈၼွင်ႉႁဝ်းၶႃႈ၊ ပဵၼ်ၶွင်ၵူဝ်းၵႂၢႆႇၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တၢင်းၶႅမ်ႉလႅပ်ႈမူတ်းသႂ် ၶွင်ဝၢၼ်ႈမိူင်း ၶွင်ဝၢၼ်ႈၽႂ်ဝၢၼ်ႈမၼ်း ႁိူၼ်းၽႂ်ႁိူၼ်းမၼ်း။ ဢမ်ႇၸႂ်ႈလႄႈဝႃႈ ယႃႉၵႂႃႇယဝ်ႉ ပုတ်ႈၵႂႃႇယဝ်ႉ ၵႂႃႇပွႆႇဝႅတ်ႉ ပႅတ်ႈဝၢၵ်ႇပႅတ်ႈဝိူဝ်ၼႂ်းဝၢၼ်ႈ ၵဝ်ၼႄမႂ်း မႂ်းၼႄၵဝ် ဢၶႅၵ်ႇဢၵၼ်ႇ တူႇၵႃႇ တၢင်ႇဝၢၼ်ႈတၢင်ႇမိူင်း မႃးလႄႇႁႃ တူၺ်းလူး ပီႈၼွင်ႉတႆးၼႆႉ ဢၵျၢင်ႉယွၵ်ႇ ပႅတ်ႈဝၢၵ်ႇပႅတ်ႈဝိူဝ် ယုၵ်ႉယၵ်ႉယိူဝ်ႈယႃႉ ပေႃးဢမ်ႇပဵၼ် တၢင်းၶႅမ်ႉလႅပ်ႈႁႅင်ႁေမဵဝ်းၼၼ်ႉ ပိူၼ်ႈၵေႃႈတေၼႄႁဝ်းတၢင်းၶိူဝ်း ပႃႇၼဝ်ႈတူဝ်ၼဝ်ႈတၢင်းသႃႇ ပေႃးၸိူင်ႉၼင်ႇၼၼ် တေလီတေၵျႃႉ ၵူႈၵေႃႉၵေႃႉၼေႃႈ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉၼင်ႈ တူဝ်လဵၵ်ႉၵေႃႈ မေႃၶိုၼ်ႈယႂ်ႇမၢၵ်ႈမီးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်းၽိူၵ်ႇဢၢင်းၶၢဝ် တင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇလႆႈတီႈ ဢၼ်ၼႆႉၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၵႂႃႇပုၵ်ႈၸေႃႇတီႈသၼ်ယွမ်သၢမ်ပူ တီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇႁိူၼ်းၶွင် ၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇၼၼ်ႉၶႃႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၼေႃႈ။ မိူဝ်ႈၵႆႈလႆႈထွမ်ႇယိၼ်းၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ လင်ႇၵႃႇ 10 ႁူဝ်ၼေႃႈ။ ၵမ်းၼႆႉၵေႃႈ ယွၼ်းသိုပ်ႇလေႃႇမုၼ်တူၼ်ၸႂ်ပၼ်ထႅင်ႈ 1500 လွင်ႈတၢင်းႁၵ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ 1500 ဢၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ။ ၽၢႆႇပုၼ်ႉမႆႈၸႂ်ယၢဝ်း ယဵၼ်ၼိုင်ႈၵမ်းဢိူဝ်ႈ ၼွင်ႉဢိူၺ်း။ ဢမ်ႇလိူဝ်လႆႈမၼ်းၸႂ်ပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပုၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပုၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ်။ ၸူမ်း တီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႉၸေးလေး ၼၼ်ႉ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶွင်ႇ ယႃႇပေၼုင်ႈၶူဝ်းလဵင်းသီပိူၵ်ႇ မၢၵ်ႇၸွၵ်း သီၶမ်း ယႃႇပေၼုင်ႈၼေႃႈ။ ၼုင်ႈၶူဝ်းလဵင်း ၸိူဝ်းၸႃႉပဵၼ်မုၼ်ထဝ်ႈမုၼ်ၼုမ်ႇဝႃႈ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇဝႃႈ ၸႃႉၸိူဝ်းၼႆႉ သီလႅင်သီၶၢဝ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵိၼ်ၶဝ်ႈၼႂ်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၶႃႈ။ တၢင်းၵျၢင်ႉလီၵမ်လီ ဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် လႆႈၽိတ်ႈပၢင်းပူႇၸေႃႇ တေၼင်ႇၽိူၵ်ႇဢၢင်ႇၶၢမ်ႇမႃး ၵူႈၵႆႇတႆႈ လႆႈၸူၵ်ႈလႆႈလၢပ်ႈမႃးတႃႇသေႇ တေတင်ႈပုၵ်ႈတင်ႈ မီးတီႈလိၼ် တီႈယူႇတီႈၵိၼ် တီႈသဝ်း တီႈႁိူၼ်းတီႈယေး ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပွၵ်ႈၵႂၢမ်းၵၼ် ၸူမ်းၸွမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ပူႇၸေႃႇၵူႈၵႆႇ တေၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇၼၼ်ႉၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၼေႃႈ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလွမ် ပႃႇၵေႃႇတႆးယႂ်ႇႁဝ်းၶႃႈ တီႈႁဝ်းယၢမ်ႈၵႂႃႇပူႇၸေႃႇ တီႈသႅင်ႇၶဝ်ႈသၢၼ်လၢၼ်ႉၼႃး တီႈသီႇယႅၵ်ႈလဵၼ်ႇ 5 ၼၼ်ႉၼေႃႈ။ မိူဝ်ႈလဵဝ်ႁဝ်းၶႃႈလႆႈဢဝ်ဝႆႉတီႈၼၼ်ႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းတေမီးတီႈဝႆႉလူတ်ႉလႃးၵႃးၶီႇ မၼ်းၵိၼ်းၼႃႇၼေႃႈ။ ပီႈၼွင်ႉႁဝ်းၶႃႈ ၵႂႃႇမိူဝ်ႈလႂ် ပိူၼ်ႈၵေႃႈဢမ်ႇႁႂ်ႈႁဝ်းၵိုတ်းလူတ်ႉလႃးၵႃးၶီႇဝႆႉၸွမ်းႁိမ်းႁွမ်းၼၼ်ႉၼႆလႄႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၼပ်ႉယမ်ပူႇၸေႃႇၵူဝ်းၵႆႇၵၼ်လႆႈလီၶိုၼ်ႈ ၵႂႃႇၵႂႃႇမႃးမႃး ၼင်ႇႁိုဝ်မၼ်းတေပဵၼ်ပုၼ်ႈၽွၼ်းလွတ်ႈလႅဝ်းလီၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉယၢမ်ႈၵႂႃႇပူႇၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶၢႆႉၵၼ်ၵႂႃႇပူႇၸေႃႇတီႈသႅင်ႇတီႈပိူၼ်ႈၶၢႆဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ လဵၼ်ႇ 5 လဵၼ်ႇ 5 ၸၵ်ႉသၢၼ်ၼၼ်ႉၶႃႈ ယူႇၶိဝ်သဵၼ်ႈတၢင်းလဵဝ်ၵၼ်ၶႃႈ။ ပေႃးလုၵ်ႉတၢင်းဝဵင်းၵဵင်းႁၢႆး လဵပ်ႈၵႂႃႇတၢင်းတူၵ်းၼႆၵေႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ ၼၼ်ႉၼေႃႈ ပူၼ်ႉသႅင်ႇၼမ်ႉမၼ်း PT ၵႂႃႇ တေယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈၶၢႆလူင်ဝႃႈ ၶၢႆပဵတ်ႈဝႃႈ ၶၢႆပဵတ်ႈၶၢႆၵူၺ်ဝႃႈ ၸႃႉၸိူဝ်းၼၼ်ႉ တီႈပိူၼ်ႈလွင်ႈၸၵ်းသၢၼ် လွင်ႈၸၵ်းတွၵ်ႇ တီႈပိူၼ်ႈသၢၼ်ၵူႈမဵဝ်းမဵဝ်းၶၢႆၼၼ်ႉ ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တီႈၵဝ်ႇ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ဢမ်ႇလႆႈဢဝ်ဝႆႉပၼ်ယဝ်ႉၶႃႈ။ ၵွပ်ႈပိူဝ်ႈမၼ်းယၢပ်ႇၵိၼ်း ၵဵဝ်ႇလူၺ်ႈလွင်ႈတီႈဝႆႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇတီႈလဵၼ်ႇ 5 လဵၼ်ႇ 5 ၸၵ်းသၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းဢိူင်ႇဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ယူႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈဢေႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႉဢွၼ်ႇဢွၼ်ႇၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တေပူႇၸေႃႇၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ပူႇၸေႃႇၵူဝ်းၵႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပူႇၸေႃႇၵူဝ်းၵႆႇတႆႈ ပၼ်လုၵ်ႈပၼ်လၢင်း တေၽႄလိၵ်ႈၽႄလၢႆး တေၶၢႆႉတီႈယူႇတီႈၵိၼ် တေလူင်းၼႃႈၵၢၼ်မႂ်ႇ ဢယေးယႂ်ႇ ၸိူဝ်းၸႃႉႁဵတ်းတၢင်းမၢၵ်ႈမီးၸီးပွႃးယေး ၼင်ႇႁိုဝ်ပီႈၸေးတၢင်းမၢၵ်ႈမီးၸီးပွႃးယေး တေၼမ်လိူင်ႇတွၼ်းၵႂႃႇၼႃႈ ပိူၼ်ႈလႄႇၵၼ်ပူႇၸေႃႇၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း တၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပူႇၸေႃႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပီႈၸေး တႃႇဝုၼ်ႇပုၼ်ႈၽွၼ်း ၶူဝ်းလူႇႁဵတ်းၵၢၼ်ၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပုၵ်ႉၸေႃႇတီႈၼၼ်ႈၼေႃႈ တီႈသႅင်သူတ်းသႂ် ၽီၸေးၵုသူဝ်ႇၽွၼ်းလီၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပုတ်ႉ တေႃႇႁူးဝၼ်းပုတ်ႉတီႈ 1 ၼႂ်းဝၼ်းတႄႇငဝ်ႈ ၶိုၼ်ႈလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 11 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ပွၵ်ႈတေႃႇႁူးၶိူဝ်းတႆးႁဝ်းၶႃႈ ပိူၼ်ႈလဵၵ်ႉၵၼ် ႁႂ်ႈမီးပွႆးဢမင်ႇၵလႃႇ တြႃးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ဢမ်ႇလဵၵ်ႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ မၼ်းမူၺ်ႉလွင်ႈၶုၼ်ၼၢင်း။ ဢမ်ႇလီတႄႇၸႃႉဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်းၶႃႈ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ပဵၼ်ၽူႈၵွၼ်းတပ်ႉ ဢွၵ်ႇတိုၵ်းဢွၵ်ႇယိုဝ်း သုမ်းၶႃႈ လၢႆႈဢႃႇၼႃႇၵၼ်ၵေႃႈ ဢႃႇၼႃႇတေယုပ်ႈယွမ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇပႆႇလီတႄႇၸႃႉတႄႇၼႃႈႁိူၼ်းတႃယေး တႄႇၸႃႉတႄႇၼႃႈႁိူၼ်းတႃယေး တေမၼ်ႈၵႅၼ်ႇၵၼ် သွင်ႇမင်ႇၵလႃႇ ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈ တေပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ ၼပ်ႉတွၵ်ႇယဝ်ႉၶႃႈ။ မိူဝ်ႈၼႆႉ လိုမ်းဢဝ်မႃးၸွမ်း မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ် ႁႂ်ႈတႄႇၸႃႉႁဵတ်း တႄႇဢဝ်လိူၼ် 12 မႂ်ႇ 1 ၶမ်ႈ တေႃႇပေႃးထိုင်လိူၼ် 12 လွင်ပုၼ်ႉ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ ၼႂ်းဝဵင်းတီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ သိုဝ်ႉသတ်းလဵင်ႉလႆႈလီၼႃႇၶႃႈ။ ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်ၼေႃႈ။ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈႁႃႈထႅင်ႈ ၸိုဝ်ႈဝႃႈ တေႇသၼ်ႇထိယၢမ်း ယၢမ်းတီႈတေၸႃႉၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၶႅမ်ႉလီၼႃႇၼေႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးတႃႇသေႇၼေႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ တႃႇဝုၼ်ႇပုၼ်ႈၽွၼ်း ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၶိင်ႇၼႃႇလီႇ ၵွင်မွင်းယၢမ်းတႃႇတီႈတေတေႃႇ ပီႈၸေးၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈမဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ပႃး ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ယူႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း တီႈတႆႈၵၼ်မိူဝ်ႈၽုၵ်ႈ ဢဝ်ၸူၵ်ႈဢဝ်လၢပ်ႈၼေႃႈ။ ဢဝ်ၵႂႃႇၵျွင်း တီႈၵျွင်းဝတ်ႉၽြႃးသိင် ပုၵ်ႈၸေႃႇမႃး ဢဝ်ၵမ်း 10 ၸုမ်ႇမီးဢေႃႈ 20 ၸုမ်ႇမီးဢေႃႈ ပေႃႈၸေးလေး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၽုၵ်ႈတေၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ လႆႈၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉပၢင်လူင် မႄႈလဵင်ႉလွႆလႅမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းဢင်ႇၵႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၵေႃႈ မႃးပုၵ်ႈၸွတ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်း ၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး ႁႂ်ႈၵႂႃႇပုၵ်ႈၸေႃႇ ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ်ၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတႆႈၵၢင်ၼႂ်တဵမ်ၸဝ်ႉ ပဵၼ်ပုၼ်ႈၽွၼ်းလီ တေဢဝ်ဢႃႇယုင်ႇၶိုၼ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယၢၼ်ၽိတ်ႈပၢင်း ဢဝ်ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵုၼ်းလီၵုၼ်းမျၢတ်ႈ ၽီလီၽီမျၢတ်ႈ ၵုၼ်းလီၵုၼ်းမျၢတ်ႈ ၵူႈၸဝ်ႈၵူႈပႃး လႆႈမီးတင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႉပၼ် တၢင်းယူႇလီၵိၼ်ဝၢၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်းတွၼ်း တၢင်းႁဵတ်းဢၢင်ႈသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈယွၼ်းသူးတွင်း ထိုင်မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆလႄႈ ႁႂ်ႈလႆႈၼင်ႇသၼ်ႇတႃႇ ၵၢင်ၸႂ် ဢလူဝ်ႇၽႂ်မၼ်း ဢမ်ႇဝႃႈငိုၼ်းၶမ်း ပီႇၸေႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ်ပႅၼ်ႇ မိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း ဢၼ်ဝႃႈၼၼ်ႉ ႁႂ်ႈပိူၼ်ႈမႃးပၼ်ၵိၼ်ပၼ်တၢၼ်း ပၼ်ယူႇပၼ်သဝ်း ပၼ်တၢင်းမၢၵ်ႈမီး ယူႇလီတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉတၢင်းႁႆႈ။